မႂ်ႇသုင် ပီႈၼွင်ႉၽူႈပၼ်ႁႅင်း တူၺ်းလႄႈ တင်းသဵင်ႈၶႃႈ။ ၼႂ်းတွၼ်ႈၼႆႉၵေႃႈ တေပဵၼ်ၶၢဝ်ႇ ၸုမ်းၵႅတ်ႇၶႄၵူၼ်းမိူင်း ႁၢင်ႈမၢၵ်ႇမူၵ်းတိုၵ်း ၵႃးသိုၵ်းမၢၼ်ႈ တီႈၸႄႈဝဵင်းၵလေး ၽၢႆႇသိုၵ်းမၢၼ်ႈတၢႆ 17 ၵေႃႉ။ မိူဝ်ႈဝၼ်းထီႉ 7 လိူၼ်ၾႅပ်ႉဝႃႇရီႇ ပီ 2022 လိူၼ် 3 မႂ်ႇ 7 ၶမ်ႈ ပီတႆး 2116 ၼႆႉ ၵႃးသိုၵ်းမၢၼ်ႈပႅတ်ႇလမ်း ဢၼ်လုၵ်ႉတၢင်းဝၢၼ်ႈယၢၼ်ႇၵီႇဢွင်ႇသေ မုင်ႈၼႃႈၵႂႃႇတၢင်းဝဵင်းၵလေး တိူင်းၸႄႈၵႅင်းၼၼ်ႉ လႆႈထုၵ်ႇၸုမ်းၵႅတ်ႇၶႄၵူၼ်းမိူင်း ႁၢင်ႈမၢၵ်ႇမူၵ်းတိုၵ်းသေ ၽၢႆႇသိုၵ်းမၢၼ်ႈလူႉတၢႆ 17 ၵေႃႉ ၽၢႆႇ CNDF လူႉတၢႆၼိုင်ႈၵေႃႉၼႆယဝ်ႉ။ ၸုမ်းဢၼ်ႁၢင်ႈမၢၵ်ႇမူၵ်းတိုၵ်း ၵႃးသိုၵ်းမၢၼ်ႈၼႆႉပဵၼ် PDF ၵလေး၊ CNDF၊ CDF KKG၊ RKDF လႄႈ ပကဖ ႁူမ်ႈၵၼ်သေ ႁၢင်ႈမၢၵ်ႇမူၵ်းတိုၵ်းလႄႈ ၼႂ်းပၢင်တိုၵ်းၼၼ်ႉ မၢၵ်ႇလူင်တူၵ်းမႅၼ်ႈသႂ်ႇၽၢႆႇ CNDF ၵေႃႉၼိုင်ႈ လူႉတၢႆၵႂႃႇ လႄႈ လႆႈတၢင်းမၢတ်ႇၸဵပ်းႁႃႈၵေႃႉ ဝႃႈၼႆ။ ၵႃးသိုၵ်းမၢၼ်ႈ ဢၼ်လုၵ်ႉတၢင်းဝဵင်းၵလေးသေ ဢွၵ်ႇမႃးၼၼ်ႉၵေႃႈ လႆႈထုၵ်ႇၸုမ်းၵႅတ်ႇၶႄၵူၼ်းမိူင်း ႁၢင်ႈမၢၵ်ႇမူၵ်းတိုၵ်းထႅင်ႈ မိူဝ်ႈယၢမ်းဝၢႆးဝၼ်း 14 မူင်းၼၼ်ႉ သွင်ပွၵ်ႈလႄႈ မိူဝ်ႈယၢမ်း 15 မူင်းၼၼ်ႉထႅင်ႈၼိုင်ႈပွၵ်ႈသေ ၵႃးသိုၵ်းမၢၼ်ႈလူႉၵွႆၼိုင်ႈလမ်းလႄႈ ၽၢႆႇသိုၵ်းမၢၼ်ႈတၢႆပႅတ်ႇၵေႃႉၼႆ PDF ၵလေး ဢွၵ်ႇၶၢဝ်ႇၼႄဝႆႉၼင်ႇၼႆ။ လႆႈႁူႉထႅင်ႈဝႃႈ ၼႂ်းဝၼ်းလဵဝ်ၵၼ်ၼႆႉၵူၺ်းၼင်ႇၵဝ်ႇ ၸုမ်းသိုၵ်းမၢၼ်ႈ ဢဝ်ႁိူဝ်းမိၼ်မႅင်းမီႈသွင်လမ်းသေ ပိုတ်းယိုဝ်းသႂ်ႇ ႁိမ်းဝၢၼ်ႈတွင်ႇပိၼ်ႇငႄႇ ၸႄႈဝဵင်းယေႇဢူး တိူင်းၸႄႈၵႅင်းထႅင်ႈသေဢမ်ႇၵႃး ၶျႃႉႁႅင်းသိုၵ်းၶဝ် လူင်းထႅင်ႈတင်းၼမ်ၼႆယဝ်ႉ။ ၵူၼ်းဝၢၼ်ႈၼႂ်းပိုၼ်ႉတီႈၵေႃႉၼိုင်ႈ လၢတ်ႈၼႄတီႈသိုဝ်ႇၶၢဝ်ႇဝႃႈ ပၢင်တိုၵ်းတႄႉ ဢမ်ႇမီးၼင်ႇၵဝ်ႇ။ မိူဝ်ႈဝႃးၵေႃႈ ႁိူဝ်းမိၼ်ၶဝ် မိၼ်လဵပ်ႈၸွမ်းဝၢၼ်ႈယဝ်ႉ ပိုတ်းယိုဝ်းသႂ်ႇၼႂ်းဝၢၼ်ႈႁႃႈၵမ်း။ ဝၢႆးၼၼ်ႉ ၶိုၼ်းၶျႃႉႁႅင်းၵူၼ်းၶဝ်လူင်းထႅင်ႈလႄႈ မိူဝ်ႈလဵဝ် ၼႂ်းဝၢၼ်ႈတွင်ႇပိၼ်ႇငႄႇ လႄႈ ဝၢၼ်ႈႁိမ်းႁွမ်းၼၼ်ႉတႄႉ ၵူၼ်းဝၢၼ်ႈဢွၼ်ၵၼ် ဢွၵ်ႇပၢႆႈႁႃတီႈလွတ်ႈၽေးဝႆႉယူႇ ဝႃႈၼႆ။ ယိၼ်းၸူမ်းၶွပ်ႈၸႂ် ပီႈၼွင်ႉၽူႈပၼ်ႁႅင်း တလွတ်ႈလႅဝ်တင်းသဵင်ႈၶႃႈ။ မႂ်ႇသုင်ၶႃႈ။